မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈၶၢဝ်ႇလီ လွင်ႈသူတ်ႇမူၼ်းၶၢမ်ႈပီ။ တီႈၼႂ်းမိူင်းၼႆႉ ပဵၼ်မိူင်းလူင် ၵူၼ်းဢွၼ်ၵၼ်တိုၼ်ႇတဵၼ်ႈ ပုၼ်ႈတႃႇတေလႅၵ်ႈပီၵဝ်ႇပီမႂ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၵမ်းပေႃး 1 မူင်း ၶဝ်တေလႅၵ်ႈပဵၼ်ပီမႂ်ႇ ပီမႂ်ႇလုမ်ႈၾႃႉ။ လွၵ်းလၢႆးဢၼ်ၶဝ်တေႁဵတ်းသၢင်ႈ မိူဝ်ႈလဵဝ်ၼႆႉ ပေႃးဝႃႈၽႂ်ၶႂ်ႈႁဵတ်းႁႂ်ႈမၼ်းလီ ၵၢမ်ႇလီတင်းပီ လၢပ်ႈလီတင်းပီ ႁႂ်ႈၶႅမ်ႉတင်းပီ ပေႃးၼႆၼႆႉ ၶဝ်ႁဵတ်းၸိူင်ႉၼႆၶႃႈ။ ၶေႃႈထီႉၼိုင်ႈ ႁႂ်ႈဢၢပ်ႇၼမ်ႉ ဢၢပ်ႇၼမ်ႉယဝ်ႉၵေႃႈ ပုတ်ႈၶူဝ်းမႂ်ႇလဵင်ႉမႂ်ႇၶႃႈ။ ဢၢပ်ႇၼမ်ႉ ပုတ်ႈၶူဝ်းမႂ်ႇလဵင်ႉမႂ်ႇ ယဝ်ႉၵေႃႈ သီၶဵဝ်ႈၶႃႈၼႃႇ သီၶဵဝ်ႈ သုၵ်ႈၼႃႈလၢင်ႉတူဝ်လၢင်ႉၶိင်း ႁႂ်ႈမူတ်းသႂ် သီၶဵဝ်ႈ သီၶဵဝ်ႈ သုၵ်ႈၼႃႈလၢင်ႉတႃ။ ပေႃးဝႃႈ ဢၢပ်ႇၼမ်ႉယဝ်ႉ သီၶဵဝ်ႈယဝ်ႉ ပုတ်ႈၶူဝ်းမႂ်ႇလဵင်ႉမႂ်ႇယဝ်ႉၼႆ ႁႂ်ႈဝႆႈၽြႃးၶႃႈ။ ၵႂၢမ်းဝႆႈၽြႃး ၶဝ်လၢတ်ႈဝႃႈ ဝႆႈၽြႃးၼႆႉ ပေႃးဝႆႈပီၵဝ်ႇ ၶဝ်ႈပီမႂ်ႇၼႆႉ ၵၢမ်ႇလီတင်းပီၼႆၶႃႈဝႃႈ။ ၵၢမ်ႇၵေႃႈလီ ၵၢၼ်ၵေႃႈလီ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၶဝ်လၢတ်ႈဝႃႈ ႁႂ်ႈဝႆႈၽြႃး ဢေႃးၵႃႇသ ၵႃႇယၵမ်ႇ ၵၼ်ႇတေႃးၽြႃးပဵၼ်ၸဝ်ႈၼေႃႈ၊ ၵၼ်ႇတေႃးၽြႃး ၵၼ်ႇတေႃးၽြႃးပဵၼ်ၸဝ်ႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် တီႈၶႃႈလႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈဝူၼ်ႉၽိတ်း လႆႈႁဵတ်းၽိတ်း သေလွင်ႈသေပိူင် ဢၼ်ပီၵဝ်ႇပူၼ်ႉမႃးၼႆႉ ၶႅၼ်းတေႃႈပွႆႇဝၢင်းၶၢင်းပၼ်ၶႃႈ တင်းသဵင်ႈသေၵမ်းၶႃႈ။ ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်ၶႃႈ။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈပီမႂ်ႇ ႁႂ်ႈၶႃႈလႆႈမီး ၽုင်းတၼ်းၶူဝ်း ၵႃႇထႃႇဢၼ်မႂ်ႇ မဵတ်ႉတႃႇပႃႇရမီႇဢၼ်မႂ်ႇ ၸဝ်ႈႁဝ်းၶဝ် မုင်းၶိင်းပၼ်ၶႃႈ။ ႁႂ်ႈၶႃႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈၶႃႈၵုသူဝ်ႇလီ ၵၢမ်ႇလီ လႆႈလၢတ်ႈလွင်ႈလီ လႆႈႁဵတ်းလွင်ႈလီ လႆႈဝူၼ်ႉလွင်ႈလီ လွတ်ႈလွတ်ႈလႅဝ်းလႅဝ်း လႄႈ လႆႈႁဵတ်းသၢင်ႈၵၢၼ်လီ ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈ။ ႁႂ်ႈၶႃႈလႆႈႁပ်ႉႁႅင်းထၢတ်ႈ ဢၼ်ၸဝ်ႈႁဝ်းၶဝ်တေမွပ်ႈပၼ်ၼႂ်းပီမႂ်ႇ တေပဵၼ်ၸဝ်ႈလီၽီမျၢတ်ႈ ဢမ်ႇၼၼ်ၵေႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးမျၢတ်ႈ ၵုင်ႇသြႃႇသမႃးၸဝ်ႈၵျေးၸူးမျၢတ်ႈ ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၶႅၼ်းတေႃႈ မုင်းၶိင်း ၸွႆႈလိူဝ်ၵဝ်ၶႃႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ်တင်းပီ ႁႂ်ႈၶႃႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇတင်းပီ ႁႂ်ႈၶႃႈမီးၵၢၼ်ငၢၼ်းလီတင်းပီ ႁႂ်ႈၶႃႈမီးၵူၼ်းၸွႆႈထႅမ်တင်းပီ ႁဵတ်းသင်ၵေႃႈ ႁႂ်ႈယဝ်ႉတူဝ်ႈ ႁႂ်ႈဢွင်ႇႁႂ်ႈမၢၼ် တင်းပီ ႁႂ်ႈလီတင်းပီသေၵမ်းၶႃႈ။ ယွၼ်းသူးၸိူင်ႉၼင်ႇၼႆသေယဝ်ႉၵေႃႈ ဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃးပဵၼ်ၸဝ်ႈၼႆ ဝႆႈၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် တီႈၶႃႈလႆႈလၢတ်ႈၽိတ်း တီႈၶႃႈလႆႈဝူၼ်ႉၽိတ်း တီႈၶႃႈလႆႈႁဵတ်းၽိတ်း ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈ။ ပေႃးဝႃႈ လႆႈ ဢေႃႈၶႃႈ။ ဢၼ်ပေႃႈၸႃႇတိုၵ်ႉထၢႆႇထွတ်ႈသူတ်းတူဝ်ၼႆႉ မႂ်းဝႃႈၸိူင်ႉႁိုဝ်ၶႃႈ။ ဢေႃႈ 587 ၼႃႇ 587 ၵသိၵွၼ်ၼေႃႈ။ 587 ၼႆႉၼေႃႈ 219 လႄႈၵေႃႈ 7 သၢမ်တူဝ် 7771 ဢမ်ႇၸႂ်ႈၶႃႈ 587 1 ၵသိၵွၼ်ၼႃႇ။ ၶႃႈ ၶႃႈ ယိၼ်းၸူမ်းၶႃႈ။ ၶႃႈ ၸူမ်းၶႃႈ ၶွပ်ႈၶုၼ်ၶႃႈ။ မႃးၶႃႈ ႁၼ်ၶႃႈ ႁၼ်ၶႃႈ မႃးၶႃႈ ၶႃႈ ၶႃႈ။ တႆးတဵမ်ၸဝ်ႈၼေႃႈ။ ဢဝ်ပုၵ်ႈတႆးတဵမ်ၸဝ်ႈၶႃႈ။ မႃးၸဝ်ႈၶႃႈ။ ဝႆႈၽြႃးၶၢမ်ႈပီၼႆၶႃႈဝႃႈ ဝႆႈၽြႃးၶၢမ်ႈပီ ႁႂ်ႈဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉ ႁႂ်ႈ ပေႃးဝႃႈဝႆႈၽြႃးပဵၼ်ၸဝ်ႈယဝ်ႉ ပေႃးဝႃႈဝႆႈၽြႃးပဵၼ်ၸဝ်ႈယဝ်ႉ ၵၼ်ႇတေႃးၽြႃးပဵၼ်ၸဝ်ႈ ဢွၵ်ႇ ၼင်ႇၵႃႈႁဝ်းၶႃႈ သင်ဝႃႈၶႃႈလႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်းသေလွင်ႈသေပိူင်ၵေႃႈ ၶႅၼ်းတေႃႈၽြႃးပဵၼ်ၸဝ်ႈႁဝ်း ပွႆႇဝၢင်းၶၢင်းပၼ်ၶႃႈ။ ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼမ် သင်သေၵမ်းၶႃႈ။ ၼႂ်းၵၢတ်ႇၼႃႈ ႁႂ်ႈလႆႈယူႇလီၵိၼ်ဝၢၼ်တင်းပီ ႁႂ်ႈလႆႈလၢပ်ႈလီၵၢၼ်လီတင်းပီၶႃႈ။ ဝႃႈၸိူင်ႉၼႆသေၵေႃႈ ႁႂ်ႈလွတ်ႈၵႃႇထႃႇ ၵရၼီႇယမဵတ်ႉတႃႇသုတ်ႈၼႆၶႃႈဝႃႈ။ ႁႂ်ႈလွတ်ႈမဵတ်ႉတႃႇ ၵရၼီႇယမဵတ်ႉတႃႇသုတ်ႈ။ ယဝ်ႉၵေႃႈ လွတ်ႈၵႃႇထႃႇ ပေႇတၵၢတ်ႈ သၢမ်ၵွင်၊ ယဝ်ႉၵေႃႈ လွတ်ႈၵႃႇထႃႇ ၸိၼပၼ်းၸွၼ်း၊ ယဝ်ႉၵေႃႈ လွတ်ႈၵႃႇထႃႇ ၽႃးႁုင်၊ ယဝ်ႉၵေႃႈ လွတ်ႈ ဢိတိပိသေႃး၊ လွတ်ႈ ၽဝတု သပ်ႉပမင်ႇၵလံ ရၵ်ႉၶၼ်တု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတ်ႉတႃႇ သုၶီႇ ၽဝၼ်တုတေႇ။ လွတ်ႈသၢမ်ၵမ်းၼႃႇ။ မၼ်းမီး ပုတ်ႉထ ထမ်ႇမ သင်ႇၶ ဝႃႈၸိူင်ႉၼႆသေလႄႈ ယၢတ်ႇၼမ်ႉၶႃႈၼႃႇ။ ဝႃႈၸိူင်ႉၼႆၵေႃႈ ယၢတ်ႇၼမ်ႉ။ ပေႃးယၢတ်ႇၼမ်ႉ သင်ဝႃႈမီးႁိူၼ်းၵူၺ်းၼႆၵေႃႈ ႁႂ်ႈယၢတ်ႇသႂ်ႇၼႂ်းၶဝ်ႈသၢၼ်ၶႃႈ။ ႁႂ်ႈဢဝ်ၼမ်ႉလီလီၼႆႉ ယၢတ်ႇသႂ်ႇၼႂ်းၶဝ်ႈသၢၼ်၊ ယၢတ်ႇသႂ်ႇၼႂ်းၶဝ်ႈသၢၼ်ယဝ်ႉၵေႃႈ ပေႃးၶမ်ႈၽုၵ်ႈၼႃႇ ပေႃးၶမ်ႈၽုၵ်ႈ ဢဝ်ၼမ်ႉယၢတ်ႇၼၼ်ႉၵႂႃႇပႅတ်ႈၼႃႇ ပေႃးၶမ်ႈၽုၵ်ႈ ပေႃးမိူဝ်ႈၽုၵ်ႈ ဢဝ်ၶဝ်ႈဢၼ်ႁဝ်းယၢတ်ႇၼမ်ႉသႂ်ႇၼၼ်ႉ ႁုင်တၢင်ႇၸွမ်းတေႃႇၶႃႈၼႃႇ။ ဢၼ်ၼႆႉပဵၼ်လွၵ်းလၢႆး ၵူၼ်းမိူင်းလူင်ၶဝ် ႁဵတ်းၵၼ် ၶၢမ်ႈပီၵဝ်ႇ ႁပ်ႉတွၼ်ႈပီမႂ်ႇ ႁႂ်ႈလႆႈမီးလၢပ်ႈ မီးၵၢၼ်ငၢၼ်းလီ မီးလၢပ်ႈလီ။ လွၵ်းလၢႆးမၼ်းမီးၸိူင်ႉၼႆၶႃႈ။ ပွင်ႇၸႂ်ယူႇၶႃႈၼေႃႈ။ လၢတ်ႈၸႅင်ႈလႅင်းလီယူႇၶႃႈၼေႃႈ။ ပေႃးဢမ်ႇၸႅင်ႈလႅင်းလီၵေႃႈ ထွမ်ႇလၢႆလၢႆလွပ်ႈၵေႃႈ ၶိုၼ်းထွမ်ႇလႆႈၶႃႈ။ ၵၢၼ်သူတ်ႇမူၼ်း ၶၢမ်ႈပီၼႆႉ ၶဝ်ဝႃႈတႄႉ လမ်ႇလွင်ႈလိူဝ်ပိူၼ်ႈၼႆၶႃႈ။ ပေႃးဝႃႈၶၢမ်ႈပီၵဝ်ႇ ၵႂႃႇၼႂ်းပီမႂ်ႇယဝ်ႉ ၽီဢၼ်လႅၵ်ႈလၢႆႈမႃးတီႈယူႇမႂ်ႇ ၽီဢၼ်လုၵ်ႉတီႈမႂ်ႇမႃး မႃးယူႇတီႈယူႇ ၽီဢၼ်မႃးပုတ်ႈၵူၼ်း ၽီဢၼ်မႃးပႂ်ႉၵူၼ်း ၽီဢၼ်မႃးပႂ်ႉၵၢၼ်မၢၵ်ႈမီး ၽီမႃးပႂ်ႉႁိူၼ်း ၽီမႃးပႂ်ႉၼႃႈတီႈၵၢၼ်ငၢၼ်း ၵူႈမဵဝ်းမဵဝ်း ၶဝ်ၵေႃႈလႅၵ်ႈလၢႆႈ ၶဝ်လႅၵ်ႈလၢႆႈၵၼ်ၼႂ်းပီၵဝ်ႇ။ ၽီၵဝ်ႇၼၼ်ႉ မိူဝ်းၵႂႃႇလိုဝ်ႈႁိုဝ်ႉ ၽီမႂ်ႇၼႆႉ မႃးတႅၼ်းတီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉလႂ်လႄႈ လႆႈသူတ်ႇမူၼ်း ၵေႃႈ ပွင်ႇဝႃႈ မီးၵၢမ်ႇလီတင်းပီ။ လွၵ်းလၢႆးသူတ်ႇမူၼ်း ဢမ်ႇၸႂ်ႈဝႃႈသူတ်ႇႁိုင်ၶႃႈ၊ သူတ်ႇဢမ်ႇႁိုင်၊ သူတ်ႇဢိတ်းဢွၼ်ႇ ၸင်ႇလၢတ်ႈၵူၺ်း၊ သူတ်ႇၸင်ႇလၢတ်ႈၵူၺ်း။ ပေႃးဝႃႈ သူတ်ႇၼႂ်းၶၢဝ်းယၢမ်း 7 မူင်း ၵၢင်ၶမ်ႈၶႃႈၼႃႇ၊ ပေႃးသူတ်ႇၶၢဝ်းယၢမ်း 7 မူင်းၵေႃႈ ႁႂ်ႈမၼ်းပူၼ်ႉ 8 မူင်း ပူၼ်ႉ 12 မူင်းၵႂႃႇၼၼ်ႉၶႃႈၼေႃႈ၊ ႁႂ်ႈမၼ်းပူၼ်ႉတူဝ် 12 ၵေႃႈလႆႈယဝ်ႉၶႃႈ။ ပေႃးသူတ်ႇမူၼ်းၼႂ်းၶၢဝ်းယၢမ်း 8 မူင်း ပေႃးပူၼ်ႉ 9 မူင်းၵေႃႈ ပွင်ႇဝႃႈၶၢမ်ႈပီယဝ်ႉၶႃႈ။ ပေႃးသူတ်ႇမူၼ်း 9 မူင်းၵေႃႈ ပေႃးပူၼ်ႉ 10 မူင်းၵေႃႈ ပွင်ႇဝႃႈၶၢမ်ႈပီယဝ်ႉၶႃႈ။ ပေႃးသူတ်ႇမူၼ်း 11 မူင်းၵေႃႈ ပေႃး 12 မူင်းပူၼ်ႉယဝ်ႉၵေႃႈ ပွင်ႇဝႃႈၶၢမ်ႈပီယဝ်ႉၶႃႈ။ သူတ်ႇလႆႈၵူႈယၢမ်း တင်ႈတႄႇတေႃႈလဵဝ်ၼႆႉၶႃႈ။ မိူဝ်ႈလဵဝ်ၼႆႉ 8 မူင်း 15၊ မိူဝ်ႈလဵဝ်ၼႆႉ ၶၢဝ်း 8 မူင်း။ ပေႃးသူၸဝ်ႈသူတ်ႇမူၼ်းတေႃႈလဵဝ်ၼႆႉ ႁႂ်ႈပူၼ်ႉတူဝ် 8 ႁႂ်ႈၵႂႃႇထိုင် 9 မူင်းပၢႆ။ ပေႃးထိုင် 9 မူင်းပၢႆၵေႃႈ ပွင်ႇဝႃႈသူတ်ႇမူၼ်းၶၢမ်ႈပီယဝ်ႉၶႃႈ။ ပေႃးသူၸဝ်ႈသူတ်ႇ 9 မူင်းၵေႃႈ ႁႂ်ႈၵႂႃႇထိုင် 10 မူင်းပၢႆ။ ပေႃးထိုင် 10 မူင်းပၢႆၵေႃႈ သူၸဝ်ႈၵေႃႈသူတ်ႇမူၼ်းၶၢမ်ႈပီယဝ်ႉၶႃႈ။ ပေႃးသူၸဝ်ႈသူတ်ႇ 10 မူင်းၵေႃႈ ႁႂ်ႈပူၼ်ႉ 11 မူင်းၵေႃႈ ပိူၼ်ႈဝႃႈသူတ်ႇမူၼ်းၶၢမ်ႈပီယဝ်ႉၶႃႈ။ ပေႃးသူၸဝ်ႈသူတ်ႇ 11 မူင်းၵေႃႈ ႁႂ်ႈပူၼ်ႉ 12 မူင်းၵေႃႈ ပွင်ႇဝႃႈသူတ်ႇမူၼ်းၶၢမ်ႈပီယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉပဵၼ်လွၵ်းလၢႆးပိူၼ်ႈႁဵတ်းတီႈမိူင်းလူင်ၼႆႉ ၵၢၼ်သူတ်ႇမူၼ်း။ ၵူၺ်းၵႃႈ ပေႃးသူၸဝ်ႈသူတ်ႇမူၼ်းယဝ်ႉ ယၢတ်ႇၼမ်ႉႁႂ်ႈၼႃႇ၊ ယၢတ်ႇၼမ်ႉမႃးၵေႃႈ သူးတွင်းဢဝ်ၼႃႇ။ ႁဵတ်းတွၼ်ႈတႃႇၶိုၼ်ႈယႂ်ႇတူဝ်ၵဝ်ႇ ပေႃးပဵၼ်လႆႈၵေႃႈလီယူႇၶႃႈ၊ ပေႃးဢမ်ႇပဵၼ်လႆႈၵေႃႈ မၼ်းၵေႃႈယူႇပူၼ်ႉၵႂႃႇ ဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ ၸိူင်ႉၼၼ်ၵေႃႈလႆႈယူႇ ဢမ်ႇဝႃႈသင်ၶႃႈ။ ပေႃးပဵၼ်လႆႈၵေႃႈ သူတ်ႇမူၼ်းၶၢမ်ႈပီ၊ ပေႃးဢမ်ႇပဵၼ်လႆႈၵေႃႈ ဢမ်ႇသူတ်ႇၵေႃႈ ပိူၼ်ႈၵေႃႈဢမ်ႇဝႃႈသင်ၶႃႈ။ ယူႇတီႈၸဝ်ႈၵဝ်ႇ ပဵၼ်လႆႈဢမ်ႇပဵၼ်လႆႈၵူၺ်းၶႃႈၼႃႇ။ ယူႇတီႈတၢင်းၶတ်းၸႂ်ၸဝ်ႈၵဝ်ႇ တေႁဵတ်းလႆႈဢမ်ႇႁဵတ်းလႆႈၼႃႇ။ ၵၢၼ်သူတ်ႇမူၼ်းၶၢမ်ႈပီၼႆႉၶႃႈၼႃႇ။ ပေႃးၵႂၢမ်းတႆးၵေႃႈဝႃႈ ဝႆႈၽြႃး ၵၼ်ႇတေႃးၽြႃး ၶၢမ်ႈပီ သူင်ႇပီၵဝ်ႇ ပွၵ်ႈမိူဝ်း ႁပ်ႉတွၼ်ႈပီမႂ်ႇ ဢၼ်တေမႃးထိုင် ၼႃႇ။ ၼႂ်းပီမႂ်ႇ ႁႂ်ႈလႆႈမီးတၢင်းႁူႉမႂ်ႇ ႁႂ်ႈလႆႈမီးပိင်ႇၺႃႇမႂ်ႇၼမ်ၼမ်။ ၵူၼ်းႁဝ်းၶႃႈၼႆႉ လူဝ်ႇမီးတၢင်းႁူႉမႂ်ႇ လူဝ်ႇမီးပိင်ႇၺႃႇမႂ်ႇ ၸင်ႇၵွႆႈတေၶိုၼ်ႈယႂ်ႇမႂ်ႇသုင်ၶႃႈ။ လူဝ်ႇၶတ်းၸႂ် ႁႃတၢင်းႁူႉမႂ်ႇ ႁႂ်ႈလႆႈတၢင်းႁူႉမႂ်ႇ ၼႂ်းပီမႂ်ႇ။ ၶတ်းၸႂ်ၵၼ် ႁင်းၽႂ်ႁင်းမၼ်းၶႃႈၼႃႇ။ ပေႃးႁဝ်းၶတ်းၸႂ် လွင်ႈလႂ်ၵေႃႈတေၶႅမ်ႉလိူဝ်ၵဝ်ႇ၊ ပေႃးၶတ်းၸႂ် လွင်ႈလႂ်ၵေႃႈတေလီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ၼေႃႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ၊ မႂ်ႇသုင်ၶႃႈ၊ လၢတ်ႈၵၼ်ၼႆၵူၺ်းၶႃႈ၊ မႂ်ႇသုင်ၶႃႈ။